လုၵႃႇ ဢၶၢၼ်းလူင် 2။ ၽွင်းယၢမ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၵေႇသႃႇဢုၵုတု ပူင်ဢမိင်ႉ ႁႂ်ႈလႆႈၵဵပ်းဢဝ်ၸရၢင်းၵူၼ်းမိူင်း ၵႃႈၼႂ်းသိုင်ႇၸိုင်ႈဝၢၼ်ႈမိူင်းရူဝ်းမႃႉ ၵူႈတီႈၵူႈလႅၼ်ဢေႃႈ။ တၢင်းဢၼ်ၵဵပ်းဢဝ်ၸရၢင်းၵူၼ်းမိူင်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်း ၼႂ်းၸူဝ်ႈပၢၼ်ၵုရေႇၼေႇ ပဵၼ်ၶုၼ်တီႈမိူင်းသီႇရီႇယႃႇၼၼ်ႉဢေႃႈ။ ပိူဝ်ႈၼႆလႄႈ ၵူၼ်းၵူႈၵေႃႉၵူႈၵူၼ်း ဢွၼ်ၵၼ်ၵႂႃႇၵႃႈတီႈဝၢၼ်ႈၵဝ်ႇမိူင်းလင်တူဝ်ၸဝ်ႈၵဝ်ႇ ႁႂ်ႈလႆႈသႂ်ႇၸရၢင်း ႁင်းၽႂ်ႁင်းမၼ်းဢေႃႈ။ ယူဝ်းသႅပ်ႈၵေႃႈ ပိူဝ်ႈဢၼ်ပဵၼ်ၸိူဝ်ႉၶိူဝ်းတႃႇဝိတ်ႈလႄႈ လုၵ်ႉတီႈဝဵင်းၼႃႇၸရႅတ်ႈ မိူင်းၵႃႇလိလႄး ဢွၵ်ႇၵႂႃႇၸူးၵႃႈတီႈဝၢၼ်ႈၵဝ်ႇ မိူင်းလင်ၶုၼ်ႁေႃၶမ်းတႃႇဝိတ်ႈ ဢၼ်ပဵၼ်ဝဵင်းပႅတ်ႉလႁႅမ်ႇ မိူင်းယုတႃႉပုၼ်ႉ ႁႂ်ႈလႆႈသႂ်ႇပႃးၸရၢင်း လူၺ်ႈၵၼ်တင်းမေးမၢႆမၼ်း မႃႇရိဢေႃႈ။ ၶိင်ႇၼၼ်ႉ ပတိသၼ်ႇထေႇမႃႇရိ ပဵၼ်ဢၼ်ၵႄႇထူၼ်ႈဝႆႉယဝ်ႉဢေႃႈ။ မိူဝ်ႈဢၼ်ၶဝ်ႁွတ်ႈထိုင်ဝဵင်းပႅတ်ႉလႁႅမ်ႇၵႂႃႇၼၼ်ႉ ၽွင်းယၢမ်းဢၼ်မႃႇရိ တၵ်းၵိူတ်ႇလဵင်ႉလုၵ်ႈၵေႃႈ ထိုင်ယဝ်ႉလႄႈ ၵိူတ်ႇလဵင်ႉလုၵ်ႈၸၢႆးတူၼ်ႈမႃးယဝ်ႉၸင်ႇ ဢဝ်ၽႃႈဢွမ်ႈ ပူၵ်းႁေႃႇသေယဝ်ႉ ၵွပ်ႈပိူဝ်ႈဢမ်ႇမီးတီႈယူႇတီႈသဝ်း ၵႃႈၼႂ်းႁိူၼ်းၶႅၵ်ႇလႄႈ ဢဝ်ၶျႃးဝၢင်းဝႆႉ ၵႃႈၼႂ်းႁင်းဝူဝ်းသေဢေႃႈ။ ၼႂ်းမိူင်းၼၼ်ႉ မီးၵူၼ်းလဵင်ႉသူဝ်း ၵမ်ႈၽွင်ႈ ပႂ်ႉထိင်းသူဝ်းၶဝ်ယူႇ ၵႃႈတီႈပၢင်ႇပဵင်းၶိင်ႇၵၢင်ၶိုၼ်းဢေႃႈ။ ၵမ်းၼၼ်ႉ တမၢၼ်ႇၵၢင်ႁၢဝ်ထႃႇဝရႃႉၽြႃး ပႃးၼိုင်ႈ ပေႃႇမႃးၵႃႈတီႈၶဝ်လႄႈ မုၼ်ၽုင်းတၼ်းၶူဝ်းထႃႇဝရႃႉၽြႃး ထွင်ႇႁိူဝ်ႈလႅင်းဝႆႉ ၵႃႈၼိူဝ်ၶဝ်လႄႈ ၶဝ်ၵူဝ်ႁႄၼႃႇလူင်လၢင်ဢေႃႈ။ တမၢၼ်ႇၵၢင်ႁၢဝ်ၵေႃႈ လၢတ်ႈလႄႈဝႃႈ၊ ယႃႇပေၵူဝ်ပေႁႄ၊ ၵဝ်မႃးမွၵ်ႇလၢတ်ႈၶၢဝ်ႇငၢဝ်းဢၼ်လီ ဢၼ်တၵ်းႁႂ်ႈၵူၼ်းတင်းသဵင်ႈတင်းလူင် လႆႈၸူမ်းသိူဝ်းမူၼ်ႈပျေႃႇၼႃႇလူင်လၢင်ၼၼ်ႉ တီႈသူဢေႃႈ။ ဝၼ်းမိူဝ်ႈၼႆႉ ၸဝ်ႈၵႄႇၶျွတ်ႈဢၼ်ဝႃႈ ၸဝ်ႈၶရိၸ်ႈၼၼ်ႉ ၵိူတ်ႇလဵင်ႉမႃးပုၼ်ႈသူ ၵႃႈၼႂ်းဝဵင်းတႃႇဝိတ်ႈၼၼ်ႉယဝ်ႉ။ ပုၼ်ႈတႃႇတေပဵၼ်သၢၵ်ႈသေႇတီႈသူၸမ်ႉ၊ သူတၵ်းထူပ်းႁၼ်ၸဝ်ႈလုၵ်ႈဢွၼ်ႇၼၼ်ႉ ပူၵ်းႁေႃႇတင်းၽႃႈဢွမ်ႈသေလႄႈ ၶျႃးဝၢင်းဝႆႉၵႃႈၼႂ်းႁင်းဝူဝ်းဢေႃႈ။ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈၼၼ်ႉ တပ်ႉတမၢၼ်ႇၵၢင်ႁၢဝ်ၼမ်ၼႃႇ ၵိုင်ႉၵၢင်ႉၽုတ်းပေႃႇမႃး လူၺ်ႈၵၼ်တင်းတမၢၼ်ႇၵၢင်ႁၢဝ်ပႃးၼၼ်ႉသေလႄႈ ႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈလႄႈဝႃႈ၊ ၵႃႈၼိူဝ်ပၢႆၸိၵ်းၸွမ်ၵၢင်ႁၢဝ်သုင်သုတ်းပုၼ်ႉၼၼ်ႉ ႁႂ်ႈမုၼ်ၽုင်းၽြႃးပဵၼ်ၸဝ်ႈယႂ်ႇၼႃႇသေၵမ်းလူၺ်ႈ။ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈတၢင်းၼိမ်မီးၵႃႈၼိူဝ်ၵူၼ်းၸိူဝ်းဢၼ်မၼ်းၸဝ်ႈထုၵ်ႇၸႂ်ၸိူၵ်ႈၸႂ်ၼၼ်ႉသေၵမ်းလူၺ်ႈ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်တမၢၼ်ႇၵၢင်ႁၢဝ်တင်းလၢႆ ၶိုၼ်းမိူဝ်းၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉၸိုင်၊ ၵူၼ်းလဵင်ႉသူဝ်းၸိူဝ်းၼၼ်ႉ လၢတ်ႈတီႈၵၼ်လႄႈဝႃႈ၊ ႁဝ်းဢွၼ်ၵၼ်ၵႂႃႇၵႃႈတီႈဝဵင်းပႅတ်ႉလႁႅမ်ႇတႃႉႁဝ်း၊ တူၺ်းလွင်ႈတၢင်းဢၼ်ပဵၼ်မႃး ဢၼ်ၸဝ်ႈၽြႃးမႃးမွၵ်ႇလၢတ်ႈႁဝ်းၼႆႉၵၼ်တႃႉႁဝ်း။ ဝႃႈၼင်ႇၼႆသေယဝ်ႉ ၶဝ်ဢွၼ်ၵၼ်ၵႂႃႇ ၶၼ်ၶၼ်ၽႂ်းၽႂ်းယဝ်ႉၸင်ႇ ထူပ်းႁၼ်မႃႇရိတင်းယူဝ်းသႅပ်ႈလႄႈ လႆႈႁၼ်ၸဝ်ႈလုၵ်ႈဢွၼ်ႇလႅင် ၶျႃးဝၢင်းဝႆႉ ၵႃႈၼႂ်းႁင်းဝူဝ်းယူႇဢေႃႈ။ မိူဝ်ႈဢၼ်ၶဝ်လႆႈႁၼ် ၸဝ်ႈလုၵ်ႈဢွၼ်ႇၼၼ်ႉၸိုင်၊ ၶဝ်လၢတ်ႈၼႄ ၵႃးဢၼ်တမၢၼ်ႇၵၢင်ႁၢဝ် သင်ႇလၢတ်ႈဝႆႉ လွင်ႈၸဝ်ႈလုၵ်ႈဢွၼ်ႇၼၼ်ႉဢေႃႈ။ ၵူၼ်းၸိူဝ်းဢၼ်လႆႈငိၼ်းၵႂၢမ်း ဢၼ်ၵူၼ်းလဵင်ႉသူဝ်းၸိူဝ်းၼၼ်ႉ လၢတ်ႈၼႄၶဝ်ၼၼ်ႉၸိုင်၊ ဢွၼ်ၵၼ်ဢၢမ်းၵူႈၵေႃႉၵူႈၵူၼ်းဢေႃႈ။ မႃႇရိၵေႃႈ မၢတ်ႈတွင်းဝႆႉ လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းလူင်လႄႈ ၶႆႈၸႂ်ဝူၼ်ႉၸႂ်ယူႇဢေႃႈ။ ၵူၼ်းလဵင်ႉသူဝ်းၸိူဝ်းၼၼ်ႉ ပွၵ်ႈၶိုၼ်းလႄႈ ဢွၼ်ၵၼ်ယွင်ႈယေႃး ဢၢမ်းဢေႃးၵျေးၸူးၽြႃးပဵၼ်ၸဝ်ႈ လူၺ်ႈလွင်ႈဢၼ်လႆႈငိၼ်းလႆႈႁၼ် ဢၼ်မႅၼ်ႈၸွမ်းၵႃႈဢၼ်တမၢၼ်ႇၵၢင်ႁၢဝ် မွၵ်ႇလၢတ်ႈတီႈၶဝ်ၼၼ်ႉဢေႃႈ။ မိူဝ်ႈဢၼ်ႁွတ်ႈထိုင် 8 ဝၼ်း ပဵၼ်ဝၼ်းဢၼ်တၵ်းလႆႈႁဵတ်းမင်ႇၵလႃႇ ဢၼ်ပၢတ်ႇပႆၼင် တီႈၸဝ်ႈလုၵ်ႈဢွၼ်ႇၼၼ်ႉၸိုင်၊ ၶဝ်တၢင်ႇၸိုဝ်ႈပၼ်သဵင်ဝႃႈ ယေႇသု၊ ဢၼ်တမၢၼ်ႇၵၢင်ႁၢဝ် သင်ႇလၢတ်ႈဝႆႉ ၸဵမ်မိူဝ်ႈမၼ်းၸဝ်ႈယင်းဢမ်ႇပႆႇတႄႇပတိသၼ်ႇထေႇၼၼ်ႉဢေႃႈ။ မိူဝ်ႈထိုင်ၶိင်ႇဢၼ်တၵ်းလႆႈႁဵတ်းဝၢတ်ႈ ႁႂ်ႈတူဝ်လႆႈမူတ်းၸၢင်ႇ ၸွမ်းၼင်ႇပိၺၢပ်ႈတြႃးမေႃးသေႇ မီးဝႆႉၼၼ်ႉ ၸႄႈယဝ်ႉၸိုင်၊ ယူဝ်းသႅပ်ႈ တင်းမႃႇရိ ဢဝ်ၸဝ်ႈလုၵ်ႈဢွၼ်ႇၵႂႃႇ ၵႃႈတီႈဝဵင်းယေႇရုသလႅမ်ႇ ႁႂ်ႈလႆႈသၢၵ်ႈၵၢပ်ႈတီႈ ထႃႇဝရႃႉၽြႃးဢေႃႈ။ လွင်ႈတၢင်းၼႆႉ တႅမ်ႈဝႆႉၼႂ်းၵျၢမ်းပိင်းၺၢပ်ႈ ထႃႇဝရႃႉၽြႃးလႄႈဝႃႈ၊ လုၵ်ႈၸၢႆးတူၼ်ၵူႈၵေႃႉ တၵ်းလႆႈမူတ်းၸၢင်ႇပုၼ်ႈ ထႃႇဝရႃႉၽြႃးဢေႃႈ။ ဝႃႈၼင်ႇၼႆဝႆႉလႄႈ ၶဝ်ၸင်ႇၵႂႃႇႁႅၼ်းမႃးပုၼ်ႈၶိူင်ႈတၢင်းလူႇ ဢၼ်ပဵၼ်ၼူၵ်ႉတူႈၵူႈၼိုင်ႈ ဢမ်ႇၼၼ်ၵေႃႈ ၵႃၵႄၵူႈၼိုင်ႈ ၸွမ်းၼင်ႇဢၼ်ပိင်းၺၢပ်ႈတြႃးၸဝ်ႈ မီးဝႆႉၼၼ်ႉဢေႃႈ။ ၶိင်ႇၼၼ်ႉ ၼႂ်းဝဵင်းယေႇရုသလႅမ်ႇ မီးၵူၼ်းၵေႃႉၼိုင်ႈ ဢၼ်လႆႈၸိုဝ်ႈ သုမွင်ႇဢေႃႈ။ မၼ်းပဵၼ်ၵူၼ်းသိုဝ်ႈတေႃႇ ၵူၼ်းဢၼ်ၵူဝ်ယမ်ထႃႇဝရႃႉၽြႃးလႄႈ မုင်ႈထႃႈမွင်းထႃႈ တၢင်းဢၼ်ၵူၼ်းမဵဝ်းဢိသရေး တၵ်းလႆႈႁွတ်ႈတၢင်းဢၼ်ၵႄႇသႄႇဢဝ်ၼၼ်ႉယူႇဢေႃႈ။ ဝိၺိၺ်ႇဢၼ်မူတ်းၸၢင်ႇၸဝ်ႈ မီးယူႇလူၺ်ႈၵၼ်တင်းမၼ်းလႄႈ မၼ်းလႆႈပျႃႇတိၵ်ႈ ၵႃႈတီႈဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ဝႃႈ ပေႃးမိူဝ်းယင်း ဢမ်ႇပႆႇလႆႈထူပ်းႁၼ်ၸဝ်ႈၶရိၸ်ႈ ဢၼ်ထႃႇဝရႃႉၽြႃး ဝႆႉၵႃႈတီႈၼၼ်ႉ မႂ်းဢမ်ႇလႆႈတၢႆ ဝႃႈၼင်ႇၼႆဝႆႉၼၼ်ႉဢေႃႈ။ ဝိၺိၺ်ႇၸဝ်ႈ တိုၵ်းသူၼ်းလႄႈ မၼ်းၶဝ်ႈၵႂႃႇၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈ ၺႃးမိူဝ်ႈဢၼ် ပေႃႈမႄႈၸဝ်ႈ ယင်းတိုၵ်ႉဢဝ်လုၵ်ႈဢွၼ်ႇယေႇသု ၶဝ်ႈၵႂႃႇႁႂ်ႈလႆႈႁဵတ်းၸွမ်းၼင်ႇ ထုင်းၸမ်တြႃးယူႇၼၼ်ႉဢေႃႈ။ သုမွင်ႇၵေႃႈ ႁွပ်ႇဢုမ်ဢဝ် ၸဝ်ႈလုၵ်ႈဢွၼ်ႇ ၵႃႈၼႂ်းဝၢင်ႁူဝ်ဢူၵ်းမၼ်းသေယဝ်ႉ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈလႄႈဝႃႈ၊ ၸဝ်ႈထႃႇဝရႃႉၽြႃးတီႈၶႃႈ၊ ပျႃႇတိၵ်ႈတေႃႇၸဝ်ႈႁဝ်း ပျေႉၸုမ်ႇတေႃႇလဵဝ်ၼႆႉယဝ်ႉၶႃႈလႄႈ ၸဝ်ႈႁဝ်းပၼ်ဢၶႂၢင်ႉ ဢၼ်ႁႂ်ႈၶႃႈၸဝ်ႈႁဝ်း တၵ်းလႆႈတၢႆၼိမ်ၼိမ်တီႈၶႃႈဢေႃႈ။ မၢၵ်ႇတႃၶႃႈၸဝ်ႈႁဝ်း လႆႈႁၼ်တၢင်းၵႄႇၶျွတ်ႈၸဝ်ႈႁဝ်း ဢၼ်ၸဝ်ႈႁဝ်းမႄးႁႅၼ်းဝႆႉ သိုဝ်ႈၼႃႈတႂ်ႈတႃ ၵူၼ်းမဵဝ်းတင်းသဵင်ႈတင်းလူင် ဢၼ်ဝႃႈ ဢၼ်လႅင်းဢၼ်ၼႄပျႃးဢလူဝ်ႇၸဝ်ႈႁဝ်း တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်း ဢိၵ်ႇတင်း ႁႂ်ႈလႆႈပဵၼ်မုၼ်သရေႇ ပုၼ်ႈၸိူဝ်ႉၶိူဝ်းဢိသရေး ၵူၼ်းမဵဝ်းၸဝ်ႈႁဝ်းဢေႃႈ။ ဝႃႈၼင်ႇၼႆဢေႃႈ။ ပေႃႈမႄႈၸဝ်ႈၼၼ်ႉ ဢၢမ်းလွင်ႈတၢင်းဢၼ်သုမွင်ႇ လၢတ်ႈလွင်ႈမၼ်းၸဝ်ႈၼၼ်ႉဢေႃႈ။ သုမွင်ႇၵေႃႈ ပၼ်တၢင်းလီတီႈၶဝ်လႄႈ လၢတ်ႈတီႈမႃႇရိလႄႈဝႃႈ၊ ၸဝ်ႈလုၵ်ႈဢွၼ်ႇၼႆႉ လႆႈၶၢမ်ႇတၢင်းဢၼ်ၶၢၼ်းဝႆႉ ပုၼ်ႈလွင်ႈၼင်ႇႁိုဝ်ၵူၼ်းမဵဝ်းဢိသရေး ၼမ်ၼႃႇတၵ်းတူၵ်းသုမ်း ဢိၵ်ႇတင်းလွင်ႈၼင်ႇႁိုဝ် ၶဝ်ၼမ်ၼႃႇတၵ်းၶိုၼ်ႈယႂ်ႇမႂ်ႇသုင်ဢေႃႈ။ မၼ်းၸဝ်ႈတၵ်းပဵၼ်ၼမိၵ်ႈၽြႃးပဵၼ်ၸဝ်ႈ ဢၼ်ပိူၼ်ႈတၵ်းတွပ်ႇထဵင်လႄႈ တၵ်းႁႂ်ႈတၢင်းဢၼ်ပိူၼ်ႈလွမ်ၸၢမ်ႇလွမ်ပွင်ၼၼ်ႉ ပေႃႇဢွၵ်ႇထၢင်ႇသႃးဢေႃႈ။ လိုၼ်းၼၼ်ႉ တၢင်းဢၼ်မႆႈၸႂ်ၶီၸႂ် တၵ်းပဵၼ်မိူၼ်လၢပ်ႇမိူၼ်လႅဝ်း တႅင်းႁူဝ်ၸႂ်မႂ်းဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မီးပရေႃးၽႅတ်ႈမႄႈယိင်းၵေႃႉၼိုင်ႈ ဢၼ်လႆႈၸိုဝ်ႈ ဢၼ်ႇၼႃႉ လုၵ်ႈယိင်းၽၼုၺ်ႇလႃႉ ၸိူဝ်ႉၶိူဝ်းဢႃႇသႃႇၼၼ်ႉဢေႃႈ။ မၼ်းပဵၼ်ၼၢႆးထဝ်ႈ ဢၼ်ယၢမ်ႈတႄႇၼႃႈႁိူၼ်းလူၺ်ႈၽူဝ်မၼ်း 7 ပီၵူၺ်းသေယဝ်ႉ ပဵၼ်မႄႈမၢႆႈယူႇ တေႃႇႁွတ်ႈဢသၢၵ်ႈ 84 ပီၼၼ်ႉဢေႃႈ။ မၼ်းၼၼ်ႉ ယင်းဢမ်ႇၽၢတ်ႇဢမ်ႇယၢၼ် ၵျွင်းပိၵ်ႈမၢၼ်ႇၸဝ်ႈ ၵမ်သိၼ်ဢမ်ႇၵိၼ်တၢင်းၵိၼ်လႄႈ သူးတွင်းယူႇ ႁဵတ်းဝတ်ႉၽြႃးပဵၼ်ၸဝ်ႈယူႇ တင်းဝၼ်းတင်းၶိုၼ်း တႃႇသေႇဢမ်ႇထၢတ်ႇဢေႃႈ။ ၶိင်ႇၼႃႇရီႇၼၼ်ႉၵမ်းလဵဝ် မၼ်းၶဝ်ႈၵႂႃႇလႄႈ ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈသေလႄႈ လၢတ်ႈၼႄလွင်ႈၸဝ်ႈလုၵ်ႈဢွၼ်ႇၼၼ်ႉ တီႈၶဝ်ၸိူဝ်းဢၼ်မုင်ႈထႃႈမွင်းထႃႈ တၢင်းဢၼ်ၽြႃးပဵၼ်ၸဝ်ႈ တၵ်းထုၼ်ႇၼုတ်ႈဢဝ် ဝဵင်းယေႇရုသလႅမ်ႇၼၼ်ႉဢေႃႈ။ ဝၢႆးသေ ယူဝ်းသႅပ်ႈတင်းမႃႇရိ ႁဵတ်းၵႃႈဢၼ်တြႃးၸဝ်ႈ ပိင်းၺၢပ်ႈဝႆႉၼၼ်ႉ ယဝ်ႉတူဝ်ႈယဝ်ႉၸိုင် ၶဝ်ဢွၼ်ၵၼ် ပွၵ်ႈမိူဝ်းတီႈမိူင်းၵႃႇလိလႄး ဝဵင်းၼႃႇၸရႅတ်ႈၶဝ်ၼၼ်ႉသေဢေႃႈ။ ၸဝ်ႈလုၵ်ႈဢွၼ်ႇၵေႃႈ ယႂ်ႇမႃးလႄႈ တၢင်းႁူႉတၢင်းႁၼ် ၽႄႈၵႂၢင်ႈၼမ်မႃးယူႇသေလႄႈ ပျေႉၸုမ်ႇတင်းၺၢၼ်ႇပိင်ႇၺႃႇဢေႃႈ။ ၵျေးၸူးၽြႃးပဵၼ်ၸဝ်ႈၵေႃႈ တႄႇယူႇၵႃႈၼိူဝ်မၼ်းဢေႃႈ။ ပေႃႈမႄႈၸဝ်ႈၼၼ်ႉ ၵႂႃႇၵႃႈတီႈဝဵင်းယေႇရုသလႅမ်ႇ ႁႂ်ႈလႆႈၶဝ်ႈပွႆးပသၶႃႇ ၵူႈပီၵူႈပီဢေႃႈ။ မိူဝ်ႈဢၼ်ဢသၢၵ်ႈၸဝ်ႈယေႇသု လႆႈ 12 ပီၼၼ်ႉ ၶဝ်ၵႂႃႇၶဝ်ႈပွႆး မိူၼ်ၼင်ႇၵူႈပီၼၼ်ႉလႄႈ မိူဝ်ႈဢၼ်ပွႆးဝၢႆးယဝ်ႉၸိုင် ၶဝ်ဢွၼ်ၵၼ်ပွၵ်ႈၶိုၼ်းမိူဝ်းဢေႃႈ။ ၵူၺ်းၵႃႈ ၸၢႆးဢွၼ်ႇယေႇသုၼၼ်ႉ ၵိုတ်းဝႆႉၵႃႈတီႈဝဵင်းယေႇရုသလႅမ်ႇသေၵေႃႈ ပေႃႈမႄႈၸဝ်ႈ ယင်းဢမ်ႇႁူႉလွင်ႈတၢင်းၼၼ်ႉ။ ၶဝ်ထၢင်ႇၸၢႆးဢွၼ်ႇၼၼ်ႉ ပႃးၸွမ်းၼႂ်းၽုင် ပီႈၼွင်ႉၵေႃႉသႄႈတင်းလၢႆၵႂႃႇလႄႈ မိူဝ်ႈဢၼ်ပႆၵႂႃႇ ၶၢဝ်းတၢင်းဝၼ်းၼိုင်ႈယဝ်ႉ ၸင်ႇသွၵ်ႈႁႃမၼ်းၸဝ်ႈ ၵႃႈၼႂ်းပီႈၼႂ်းၼွင်ႉ တင်းၵူၼ်းႁူႉၸၵ်းတင်းလၢႆသေၵေႃႈ ၶဝ်ဢမ်ႇထူပ်းဢမ်ႇႁၼ်။ ပိူဝ်ႈၼႆၸင်ႇ ၶဝ်ပွၵ်ႈၶိုၼ်းၵႂႃႇၵႃႈတီႈဝဵင်းယေႇရုသလႅမ်ႇလႄႈ သွၵ်ႈႁႃမၼ်းၸဝ်ႈ။ လႆႈ 3 ဝၼ်းတဵမ်တဵမ်ယဝ်ႉ ၸင်ႇထူပ်းႁၼ်မၼ်းၸဝ်ႈ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈ ၼင်ႈယူႇလူၺ်ႈၵၼ်တင်းသြႃႇလူင် ၵူၼ်းမဵဝ်းၵျူးၶဝ် ဢုပ်ႇၵုမ်တွင်ႈထၢမ် လၢတ်ႈၸႃၵၼ်တင်းၶဝ်ယူႇဢေႃႈ။ ၶဝ်ၸိူဝ်းဢၼ်လႆႈငိၼ်းၶေႃႈၵႂၢမ်းမၼ်းၸဝ်ႈၸိူဝ်းၼၼ်ႉ ဢၢမ်းတၢင်းၵတ်ႉတၢင်းၶၼ် ဢၼ်မၼ်းၸဝ်ႈၵႄႈလိတ်ႈၵူႈၶေႃႈၵူႈၵႂၢမ်းၼၼ်ႉ ၼႃႇလူင်လၢင်ဢေႃႈ။ ပေႃႈမႄႈၸဝ်ႈၵေႃႈ မိူဝ်ႈဢၼ်ႁၼ်မၼ်းၸဝ်ႈၼၼ်ႉၸိုင် ၶဝ်ဢၢမ်းၼႃႇဢေႃႈ။ မႄႈၸဝ်ႈၵေႃႈ လၢတ်ႈတီႈမၼ်းၸဝ်ႈလႄႈဝႃႈ၊ ၸၢႆးမႄႈဢိူၺ်း၊ ႁဵတ်းသင်လႄႈ မႂ်းႁဵတ်းၸိူင်ႉၼင်ႇၼႆတီႈႁဝ်း။ ပေႃႈတင်းမႄႈ ထၢၼ်ႈပေႃးမႆႈၸႂ်ၼႃႇလူင်လၢင်လႄႈ သွၵ်ႈႁႃမႂ်းဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈတီႈၶဝ်လႄႈဝႃႈ၊ ႁဵတ်းသင်လႄႈ သွၵ်ႈႁႃၵဝ်ၶႃႈထၢၼ်ႇၼႆႉၶႃႈ။ လွင်ႈဢၼ်ၵဝ်ၶႃႈ တၵ်းလႆႈယူႇၼႂ်းႁိူၼ်းပေႃႈၸဝ်ႈၵဝ်ၶႃႈၼၼ်ႉ ဢမ်ႇႁူႉၶႃႈႁိုဝ်။ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ၶဝ်ဢမ်ႇႁူႉထွမ်ႇၵႂၢမ်းဢၼ်မၼ်းၸဝ်ႈၶိုၼ်းတွပ်ႇၼၼ်ႉလႄႈယူႇဢေႃႈ။ ၵမ်းၼၼ်ႉ ၸဝ်ႈယေႇသု ပွၵ်ႈၶိုၼ်းၵႂႃႇလူၺ်ႈၵၼ်တင်းၶဝ် ၵႃႈတီႈဝဵင်းၼႃႇၸရႅတ်ႈသေယဝ်ႉ ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈလႄႈယူႇဢေႃႈ။ မႄႈၸဝ်ႈၵေႃႈ မၢတ်ႈဝႆႉတွင်းဝႆႉ လွင်ႈတၢင်းၸိူဝ်းၼႆႉ တင်းသဵင်ႈတင်းလူင် ၵႃႈၼႂ်းၸႂ်မၼ်းယူႇဢေႃႈ။ ၸဝ်ႈယေႇသုၵေႃႈ ယႂ်ႇမႃးလႄႈ ၺၢၼ်ႇပိင်ႇၺႃႇၵေႃႈ ၼမ်ၵိုၼ်းမႃးသေယဝ်ႉ လႆႈၼႃႈလႆႈတႃ ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢိၵ်ႇတင်း ၵႃႈတီႈၽၢႆႇၼႃႈၵူၼ်းတင်းလၢႆဢေႃႈ။